နဲ့လေ မြန်မာနိုင်ငံရဲ့တော်တော်များများ နတ်လို့ယူဆတဲ့ဥစ္စာတွေက စိတ်ကူးယဉ်နတ်တွေပဲ။ ဢေႃႈၶႃႈ လႆႈမႃးထွမ်ႇတူၺ်း ၸဝ်ႈၶူးပႃးၼႆႉ ၶႆႈၼႄၶိုၼ်း လၢတ်ႈၼႄၶိုၼ်း လွင်ႈၽီၶဝ်ႈၵူၼ်း ၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ် ၼႂ်းမိူင်းမၢၼ်ႈၵေႃႈ လႆႈႁၼ်ၵမ်ႈၽီဢၼ်ၼၼ်ႉၶဝ်ႈ ၵမ်ႈၽီဢၼ်ၼႆႉၶဝ်ႈ ၵမ်ႈၽီၼၵႃးၶဝ်ႈ ၵမ်ႈၽီဢီႈသင်ဢီႈသင်ၶဝ်ႈၼႆ ၵႆႉလႆႈႁၼ်ၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၵဵဝ်ႇလူၺ်ႈလွင်ႈၼၼ်ႉသေၼႆ ၸဝ်ႈၶူးပႃးၼႆႉတႄႉၵေႃႈ ဝႃႈလၢတ်ႈဝႃႈ ဢၼ်ဝႃႈၽီၶဝ်ႈၵူၼ်းႁေ ဢၼ်မႃးလၢတ်ႈႁေ မဵဝ်းမဵဝ်းၸိူဝ်းၼၼ်ႉၼႆ ၵမ်ႈၼမ်တႄႉၵေႃႈ ပဵၼ်ၸႂ်ပဵၼ်ၵူၺ်းၼႆၶႃႈဝႃႈၼေႃႈ၊ ပဵၼ်ၸႂ်ပႃႇၵူၺ်း ပဵၼ်ဝူၼ်ႉဢဝ်ၵူၺ်း ဝူၼ်ႉဢဝ်ႁင်းၵူၺ်းၼႆၶႃႈဝႃႈၼေႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ၵွပ်ႈဝႃႈတီႈၼႂ်းမိူင်းမၢၼ်ႈၼႆႉ ၵမ်းမႃးၶဝ်ႈတီႈ ၵမ်းမႃးၶဝ်ႈတီႈၼႆ ၽီတူဝ်လဵဝ်ၵူၺ်းတႄႉ လႅပ်ႈတေဢမ်ႇၵႂႃႇၶဝ်ႈလႆႈ တင်းသီႇႁႃႈၵေႃႉၽဵင်ႇၵၼ်ၼႆၶႃႈဝႃႈၼေႃႈ။ ၽီတူဝ်လဵဝ်ၵူၺ်း တေဢမ်ႇၵႂႃႇၶဝ်ႈလႆႈၵူၼ်းပဵၼ်သီႇႁႃႈၵေႃႉ ၵမ်းလဵဝ် ၼႂ်းၶၢဝ်းတၢင်းယၢမ်းလဵဝ်ၵၼ်ၼၼ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၽီဢၼ်မႃးၶဝ်ႈႁေလၢတ်ႈယူႇၸိူဝ်းၼၼ်ႉၼႆ မၢင်ပွၵ်ႈမႃးၵေႃႈ တေၸႂ်ႈယူႇ ၽီတႄႉ ၵူၺ်းၵႃႈဝႃႈ တေဢမ်ႇလႅပ်ႈၸႂ်ႈၽီဢၼ်ၶဝ်ဢဵၼ်းဢၢၼ်းဝႆႉၼၼ်ႉ မိူၼ်ၸိူင်ႉဝႃႈ ၽီၼၵႃးၼႆ သင်ၼႆၼႆ ၽီၵူၺ်ႇၸေႃႇၼႆ ၸိူဝ်းၼႆႉ ၶဝ်တေမီးၸိူင်ႉၼၼ်ၸႂ်ႈၶႃႈ။ ၵူၺ်းၵႃႈဝႃႈ လႅပ်ႈတေဢမ်ႇၸႂ်ႈၽီၸိူဝ်းၼၼ်ႉၼႆၶႃႈဢေႃႈ။ လႅပ်ႈတေပဵၼ်ၽီ ပိၵ်ႉတႃႇ ပိၵ်ႉတူႇပိၵ်ႉတႃႇ ၸိူဝ်းၼၼ်ႉၵူၺ်းၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၽီပိၵ်ႉတူႇပိၵ်ႉတႃႇၶဝ်ၼႆႉ ၶဝ်တိုၼ်းဝႃႈ ပႂ်ႉၶျွင်း ပႂ်ႉလွမ်တူၺ်း တႃႇတေလႆႈၵိၼ်ယူႇတႃႇသေႇၼၼ်ႉၶႃႈၼေႃႈ။ ပေႃးဝႃႈမီးၵူၼ်းႁွင်ႉဝႃႈ ႁႂ်ႈၶဝ်ႈၼႆၵေႃႈ ၶဝ်ၵေႃႈ ၶဝ်ႈၵမ်းလဵဝ်ႁႂ်ႈၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၽီဢၼ်ပၢင်းတႄႉ ၶဝ်ႈဢမ်ႇၶဝ်ႈတႄႉ ဢမ်ႇႁူႉ ၵူၺ်းၵႃႈ ၽီဢၼ်ၸိူဝ်းဢမ်ႇလႆႈပၢင်းၸိူဝ်းၼၼ်ႉၵေႃႈ ၵွပ်ႈဝႃႈ ၶဝ်လွမ်ပႂ်ႉတူၺ်း တီႈဢၼ်ၶဝ်ၵႂႃႇၵိၼ်လႆႈ တီႈဢၼ်ၶဝ်တေၶဝ်ႈၸမ်လႆႈၼၼ်ႉယဝ်ႉၼႆလႄႈ ၽီပိၵ်ႉတူႇပိၵ်ႉတႃႇၸိူဝ်းၼႆႉ ၶဝ်ႈယဝ်ႉလႄႈ လႄႇႁႃၵိၼ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၽီမၢင်မဵဝ်းမဵဝ်းၼႆ ပေႃးဢမ်ႇလဵင်ႉၵေႃႈ ဢမ်ႇလႆႈၵိၼ်ၼႆလႄႈ ၶဝ်ၵေႃႈလွမ်ငွႆးတူၺ်းယူႇတႃႇသေႇ ပေႃးဝႃႈမီးတိုဝ်ႉတၢင်းၵေႃႈ ၶဝ်ၶဝ်ႈၵမ်းလဵဝ်ႁႂ်ႈၼႆၶႃႈၼႃႇၼေႃႈ။ ယဝ်ႉၵေႃႈ မီးၵူၼ်းထၢမ်ထႅင်ႈဝႃႈ ပေႃးဝႃႈၵူၼ်းႁဝ်းၼႆႉ လႆႈၵႂႃႇပိုင်ႈဢိင်ၽီ ႁႂ်ႈၽီၶဝ်ႈႁႂ်ႈၼၼ်ႉတႄႉတႄႉယဝ်ႉၼႆၸိုင် လွင်ႈဢၼ်ႁဝ်းပဵၼ်ပုတ်ႉထသေ ယုမ်ႇယမ်ပုတ်ႉထၼၼ်ႉ ၸွင်ႇတေလူႉၵွႆႁႃႉၼၼ်ႉၼႃႇၼေႃႈ။ ၸွင်ႇ ပိူၼ်ႈႁွင်ႉသင် သရၼၵုင်ႇၼႃႇ သရၼၵုင်ႇႁဝ်း ၸွင်ႇတေၵွႆႁႃႉ ၸွင်ႇတေၵူၼ်ႇပင်းလူႉၵွႆႁႃႉၼႆ ၵေႃႈသင်ၸိူဝ်ႉဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ သမ်ႉၵႂႃႇယုမ်ႇယမ်ၽီၼႃႇ ပူၼ်ႉတီႈဢလႃးသေ ဢဝ်မႃးမၼ်း ဢဝ်ၽိတ်းပင်း ဢဝ်ၽီၸိူဝ်းၼၼ်ႉမႃးပဵၼ်ၸဝ်ႈပဵၼ်ၸွမ်ႁဝ်းၼႆတႄႉၵေႃႈ ပဵၼ်ဢၼ်တီႈပိုင်ႈႁဝ်းၼႆတႄႉၵေႃႈ ပွင်ႇဝႃႈ သရၼၵုင်ႇႁဝ်းၵွႆလူႉဢဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇၸႂ်ႈၸိူင်ႉၼၼ် ၽီၵေႃႈႁဝ်းယုမ်ႇယမ်ယူႇ ၵူၺ်းၵႃႈဝႃႈ ဢမ်ႇထိုင်တီႈဢဝ်မႃးၵူဝ်းၵႆႇ ဢမ်ႇထိုင်တီႈဢဝ်မႃးႁဵတ်း ဢမ်ႇထိုင်တီႈဢဝ်မႃးႁဵတ်း ဢၼ်ပဵၼ်ၸွမ်ပဵၼ်ၸိၵ်းႁဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ် ၼင်ႇႁိုဝ်ပေႃးတေဢမ်ႇမီးၽေးတေႃႇၵၼ် ၼင်ႇႁိုဝ်ပေႃးတေဢမ်ႇမီးၽေးဢုပၢတ်ႈတေႃႇၵၼ်ၼၼ်ႉၼႆ တူၺ်း ႁဝ်းၵေႃႈတူၺ်းထိုင်ၶဝ် ၶဝ်ၵေႃႈႁႂ်ႈတူၺ်းထိုင်ႁဝ်းၶိုၼ်းၼႆ ပေႃးပဵၼ်ၸိူင်ႉၼႆတႄႉ လီယူႇၼႆၶႃႈဝႃႈ။ ဢမ်ႇၸႂ်ႈဝႃႈတေဢဝ်မႃး ဢမ်ႇၸႂ်ႈဝႃႈတေၽိတ်းပင်းဢဝ်မႃးႁဵတ်းပဵၼ်ၸိူင်ႉၸဝ်ႈၽြႃးႁဝ်းၸိူင်ႉၼႆတႄႉၵေႃႈ ဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးမဵဝ်းမၼ်းၼႆၶႃႈ။ ၵွပ်ႈပိူဝ်ႈဝႃႈ ၽီဢၼ်ဝႃႈၼႆႉၵေႃႈ မၼ်းၵေႃႈမီးမဵဝ်းမၼ်းၶႃႈၼေႃႈ။ မၢင်ၸိူဝ်းၵေႃႈ မၼ်းၵေႃႈၸွႆႈထႅမ်တႄႉၵေႃႈမီးယူႇၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈ ဢမ်ႇၸွႆႈထႅမ် ဢမ်ႇၸႂ်ႈဝႃႈဢမ်ႇမီးတႄႉၼႆၵေႃႈ ဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းလီတေႃႇၶဝ်ၵေႃႈ ၶဝ်တေလီတေႃႇႁဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ယင်းမီးယူႇဝႃႈ မီးၵူၼ်းမိူင်းၵေႃႉၼိုင်ႈ လုမ်းလႃးၽီလူးဝႆႉၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ ယူႇၼႂ်းႁိူၼ်းဢမ်ႇလႆႈလႄႈ မၼ်းၸႂ်ႉၵႂႃႇပႂ်ႉဝႆႉ တီႈယၢင်ႇၵေႃႈ တီႈတူၼ်ႈမႆႉတၢင်းၶဝ်ႈဝၢၼ်ႈၼႆၶႃႈဝႃႈ။ ဢၼ်ၼၼ်ႉၵေႃႈ ယင်းမီးမႃးၼၼ်ႉၶႃႈၼေႃႈ သိုပ်ႇပိူၼ်ႈမၼ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းၵႃႈပၢၼ်မိူဝ်ႈလဵဝ်သမ်ႉၼႆ ၽီမၼ်းၵေႃႈတေမီးတႄႉယူႇ။ ၵူၺ်းၵႃႈဝႃႈ မိူဝ်ႈလဵဝ် ၵူၼ်းဢၼ်ႁဵတ်းၵိၼ်ငိုၼ်းႁမ်ႉၼမ်ၼၼ်ႉၶႃႈၼေႃႈ ၼႆႉ ဢမ်ႇၸၢင်ႈယုမ်ႇလႆႈတႄႉတႄႉၼႆ။ ဢၼ်ၼႆႉတႄႉၵေႃႈ ယူႇတီႈၸဝ်ႈတူၼ်ၶူးၼႆႉသေ လႆႈလၢတ်ႈၵႂႃႇပႃးၸိူင်ႉၼႆၼႆၶႃႈ။ ဢမ်ႇၸႂ်ႈသင်ၼင်ႇၵဝ်ႇၶႃႈ။ ႁဵတ်းသင်လႄႈဝႃႈၼၼ်ၼႆ ၽူႈၽီမိူဝ်ႈလဵဝ် လႆႈႁၼ်တၢင်ႇၶိုၼ်ႈမႃးတီႈၼႂ်းၾဵတ်ႉသ်ပုၵ်ႉၵေႃႈ မၼ်းၵေႃႈၼမ်ၼႃႇၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ လီယုမ်ႇယူႇဝႃႈၼၼ်သေတႃႉ မၢင်ၸိူဝ်းၵေႃႈ ဢမ်ႇလီယုမ်ႇၼၼ်ႉၶႃႈၼႃႇၼေႃႈ။ ပေႃးၸိူင်ႉၼၼ်မႃးၼႆ ပီႈၼွင်ႉတႆးႁဝ်းသမ်ႉ လွင်ႈယုမ်ႇယမ်ၼပ်ႉထိုဝ်ၼႆႉသမ်ႉ ၵႆႉမီးၼႃႇဢလႃးၼႆလႄႈ မၢင်ပွၵ်ႈမၢင်လႂ်မႃး ၵူဝ်လႄႈၵႂႃႇတူၵ်းလွၵ်းပိူၼ်ႈႁေ သုမ်းငိုၼ်းလၢႆလၢႆၸိူင်ႉၼႆၶႃႈဢေႃႈ။ ဢၼ်ယုမ်ႇလႆႈၵေႃႈ ယုမ်ႇလႆႈယူႇ ၵူၺ်းၵႃႈ ယႃႇပေၵႂႃႇယုမ်ႇတႄႉယုမ်ႇဝႃႈသေ ထိုင်တီႈပေႃးသုမ်းႁၢင်ႈသုမ်းတူဝ် သုမ်းငိုၼ်းသုမ်းၶမ်းၸွမ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢဝ်ဝီႇတီႇဢူဝ်ႇႁူဝ်ၼႆႉမႃးၽၢၵ်ႇပၼ်သေ သင်ၸိူဝ်ႉဝႃႈ မီးၼမ်ႉတွၼ်းၽွၼ်းလီၼႆၵေႃႈ ႁႂ်ႈၵူတ်းလၢႆႉၵူတ်းသျႄးပၼ်သေ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ မႂ်ႇသုင်ၵူႈၵေႃႉၶႃႈဢေႃႈ။